ထႆး လိၵ်ႈလူင်။ ဝၼ်းထီႉ ပီတႆး 2117 ၼီႈ လိူၼ် 9 လွင်ႈ 3 ဝၼ်း 3 ၶမ်ႈ ႁူဝ်ၶမ်ႈယၢမ်းယဵၼ် ထႃႇၼႃႉႁိူၼ်းသဝ်း ၼၢႆးငွၵ်ႇၶမ်း လႅင်လိုၼ်းႁဝ်း ပွၵ်ႉတႅၼ်မႃႉ ဝဵင်းၼမ်ႉၶမ်း။ ၸွမ်းၼင်ႇၵႃႈ ၵုသူဝ်ႇယိူင်းၸူးပၼ်ထိုင် တွၼ်ႈတႃႇ ၶိင်းငွၵ်ႇၶမ်းလႅင် ဢၢႆႈလိုၼ်းႁဝ်း ဢၼ်လႆႈသဵင်ႈၵၢမ်ႇၵႂႃႇၼၼ်ႉႁေ တေပွင်လူႁႅၼ်းတၢၼ်း သွမ်းပၼ်သတ်ႉထႃႇမႃႇသႃႇတၢင်ႇတူဝ် ဝၼ်းပွင်ဝၼ်းႁႅၼ်းမၼ်း ႁူဝ်ၶမ်ႈယၢမ်းယဵၼ် တေယွၼ်းပၢင်းဢဝ် ထမ်းတြႃးၸဝ်ႈ ၼႃႇမ ႁဵတ်းၸိုဝ်ႈဝႃႈ ၵႆႉႁဵတ်းၽႃႇဝၼႃႇ ႁွတ်ႈၶေႇမႃႇဝဵင်းၶမ်း ၼႆတီႈၶႃႈဢေႃႈ။ ၵႆႉႁဵတ်း ဢၼ်ဝႃႈၼႆႉတႄႉ ပဵၼ်ၵႂၢမ်းတႆးႁဝ်း၊ ၽႃႇဝၼႃႇၼႆႉ ပွင်ႇဝႃႈ ၽႄႈတိူၼ်း ၼႆတီႈၶႃႈဢေႃႈ။ ႁွတ်ႈၶေႇမႃႇဝဵင်းၶမ်း၊ ၶေႇမႃႇၼႆႉ ပဵၼ်ၶေႃႈၵႂၢမ်းဢၼ်ၼိုင်ႈ ၼႂ်းဢၼ်ၶေႃႈႁွင်ႉတေႃႇၼိပ်ႉပၢၼ်ႇ။ ၶေႃႈၵႂၢမ်းႁွင်ႉၼိပ်ႉပၢၼ်ႇၼႆႉ မီးပဵၼ်လၢႆလၢႆမဵဝ်း။ ၶေႇမႃႇၼႆႉၵေႃႈ ႁွင်ႉဝႃႈ ပဵၼ်ၶေႃႈဢၼ်တၢင်တူဝ် ၼိပ်ႉပၢၼ်ႇ ဢမ်ႇၼၼ် လွင်ႈၵတ်းယဵၼ် ဢၼ်ဝႃႈၼၼ်ႉတီႈၶႃႈယဝ်ႉ။ ဝဵင်းၶမ်းၼႆႉၵေႃႈ ပဵၼ်ၵႂၢမ်းတႆးႁဝ်း၊ မၼ်းပွင်ႇဝႃႈ တီႈဢၼ်ၸၼ်ႉသုင် တီႈဢၼ်မီးၵႃႈမီးၶၼ် ဝဵင်းဢၼ်မီး ပဵၼ်ဝဵင်းယတၼႃႇလူင်ဢၼ်ၼိုင်ႈၼႆႉ ပဵၼ်ၶေႃႈတၢင်တူဝ်ၼိပ်ႉပၢၼ်ႇဢၼ်ၼိုင်ႈတီႈၶႃႈ။ တေၽတ်းလူထွမ်ႇငိၼ်းၵၼ်ၵႂႃႇ ၼႂ်းၵၼ်သွင်တီႈၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု သႃႇထု။ ၼႆလႄႈ လၢႆၵၢမ်ႇတၢမ်မႃး တြႃးၵၼ်သွင် ထိုင်ထွင်ၶိုၼ်းတႅၼ်း သႅၼ်မၼ်းသႅၼ်ၽႂ် ယၢမ်းၼႂ်မိူင်းလႅင်း ႁႅင်းဝၼ်းပိူင်ႁိူင်း ႁႅင်းဝၼ်းမၼ်းပိူင်ႁိူင်း သဝ်းတွၵ်ႇငဝ်းသၢႆ ၵႃႈတင်းလၢႆလႅင်းတူဝ် တီႈပႃႇသတ်ႉတဝႃႇ မူၼ်ႈယူႇပျေႃႇ ဢဝ်ၼင်ႇတြႃးတေႃႇၸဝ်ႈ ၶႆႈငဝ်ႈၶႆႈငႃႇ ၽႃႇဝၼႃႇသွင်ယိူင်ႈ ႁၢင်ႈၶိူင်ႈႁႂ်ႈၵုမ်ႇ ထဝ်ႈၼုမ်ႇဢမ်ႇဝႃႈ ၵႃႈၽူႈမွင်းလူဝ်ႇ ၵုသူဝ်ႇမၵ်ႉၽူဝ်ႇ ၸေႉၵုမ်ႇထူၼ်ႈ တႄႇတူၼ်ႈၵုမ်းၵေႃႈ ၸွမ်းတြႃးမျၢတ်ႈမုၼ်ၶမ်းႁဝ်းတႃႉ။ ႁေႃးၸွမ်းၽႃႇဝၼႃႇ သမထမီးၵႂႃႇ 40 ယိပ်းတွတ်ႈ ၵမ်းၼႆႉ တူၵ်းႁွတ်ႈ ဝိပသ်သၼႃႇၺၢၼ်ႇ တၢင်းမၢၼ်ႇတၢင်းၸိုဝ်ႈ တၢင်းသိုဝ်ႈမၵ်ႉၽူဝ်ႇ ၸိူဝ်းလူဝ်ႇၵႆႉတႄႇတင်ႈ ယူႇၼင်ႈတူၺ်းတီႈမၼေႃး ၸႂ်ႁူမ်ၵိုၵ်းတူဝ် ၸွမ်းဢဝ်ၼႃႇမတြႃး ႁဝ်းႁႃးႁွင်ႉၵၼ် ဝႃႈဢၼ်ၵႆႉႁဵတ်းၽႃႇဝၼႃႇ ႁွတ်ႈၶေႇမႃႇဝဵင်းၶမ်း ပွၵ်ႈၵမ်းၶၼ်သွင် ၶိုင်ပွင်လွႆးလွႆး ၸွမ်းႁွႆးၶေႃႈထမ်ႇမႃႇ ႁွမ်ၼူဝ် မႂ်ႇမျၢတ်ႈ ၶိုၼ်းမွၵ်ႇႁေႃးလၢတ်ႈထႅင်ႈယဝ်ႉ။ ၵႆႉႁဵတ်းၽႃႇဝၼႃႇ ႁွတ်ႈၶေႇမႃႇဝဵင်းၶမ်း ႁႂ်ႈႁဝ်းၵမ်းၵမ်းၸႂ်ၶိုင် ၸင်ႇၸၢင်ႈၽႅဝ်ထိုင် မိူင်းသႂ်မိူင်းသၢၼ် တၢင်းဢၼ်သဵၼ်ႈႁၢဝ်ၶူဝ်မႅၼ်ႈမၢၼ်ႇ သိုပ်ႇႁွတ်ႈဢမတမျၢတ်ႈၼိပ်ႉပၢၼ်ႇ။ လၢႆးသမ်ႉ သင်ဝႃႈႁဝ်းၶႃႈ ဢမ်ႇၵႆႉႁဵတ်းသၢင်ႈၽႃႇဝၼႃႇ ၶေႇမႃႇၵၢင်းလွတ်ႈ မဝ်ႇၸၢင်ႈတၵ်းႁွတ်ႈၼိပ်ႉပၢၼ်ႇ မီးဝႆႉသွင်တၢၼ်ႇ ႁဝ်းဢၢၼ်ႇပျႃးမွၵ်ႇႁႂ်ႈ တီႈၸႂ်တၢင်းမၢၼ်ႇ သွင်လွင်ႈသွင်မဵဝ်းၼႆယဝ်ႉ။ ၶေႃႈထမ်းဢၼ်ဝႃႈၶေႇမႃႇ ဝႃႈတီႈသိူဝ်းသႃႇသုတ်းယွတ်ႈ လွတ်ႈယၢၵ်ႈတုၵ်ႉၶတၢႆတႄႇ သၼ်ႇထေႇဝၢႆးႁႅင်ႈ ဢမ်ႇထႅင်ႈ ၸႃႇတိ ၸရႃႇ ပျႃႇထိ မရၼ ထၢတ်ႈၸၢတ်ႈ မိူင်းမျၢတ်ႈၼိပ်ႉပၢၼ်ႇ ပဵၼ်တီႈႁဝ်းၶႃႈမွင်းထိုင်။ ပေႃးႁဵတ်းဝိပသ်သၼႃႇတြႃး ၸင်ႇတၵ်းလွတ်ႈၺႃး ၵိူတ်ႇထဝ်ႈပဵၼ်တၢႆ သၢမ်သၢႆယုမ်ႇၵွင်ႈ လေႃးလူင်းပဵၼ်ၽုင် ၶိုၼ်ႈသုင်မႃးမိူဝ်း ၵၢင်ၸိူဝ်းဢၢႆႈပၼ်ပေႇ သဝ်းႁိုင်ၶၢတ်ႇပႅတ်ႈ မိူင်းၸၢင်ႇလီၸႅတ်ႈၼၼ်ႉယဝ်ႉ။ ၵွပ်ႈၼႆ ဝိပသ်သၼႃႇၼႆႉ သမ်ႉဝႃႈပွင်ႇသင် ယႃႇႁႂ်ႈႁဝ်းၵႂၢင်ယူဝ်းမႃး တြႃးၸၵ်းၽႄႈ ၼႄပၼ်သၢင်ႈလၢင်း ယၢၼ်ၵၢင်လွင်ႈပိင်ႇၺႃႇ ၸႂ်လၢတ်ႈၶမ်ၶိုင် တူင်ႉၶွၼ်ၼိုင် ၵူႈမိူဝ်ႈတႃႇသေႇ။ ဢႃႇယုင်ႇဝိပသ်သၼႃႇႁဝ်းလၢတ်ႈ မၼ်းပဵၼ်ပရမတ်ႉမၢၼ်ႇမၢၼ်ႇ ၵႃႈၽူႈမီးၺၢၼ်ႇၸင်ႇၽွပ်ႈ ၸင်ႇၸၢင်ႈၵွၵ်းလွၵ်ႇပိင်ႇၺႃႇ ပရမတ်ႉသွင်သွႆ ပႅတ်ႈပွႆႇၸႃႉတၢင်ႇၸိုဝ်ႈ တီႈသိုဝ်ႈတူၺ်းငဝ်ႈငုၼ်းႁေ ၵၢင်ၵတ်းၽီၵူၼ်းၼၼ်ႉယဝ်ႉ။ ၼႂ်းၶူင်းလေႃးၵႃႉ ၸႃႉဢၼ်ႁဝ်းႁွင်ႉ ပုၵ်ႉၵူဝ်ႇသတ်ႉတဝႃႇ သဵင်ႇၺႃႇမီးၸိုဝ်ႈ ပီႈသိုဝ်ႈ ဢႃႇယု 30 ၸပ်းတႆႇယေႇဢီႇဢၢမ်းဢေႃႈ ၸေႃႉၸေႃႉၸိုဝ်ႈတၢင်ႇ ယႃႇထၢင်ႇမီးဝႆႉတႄႉ မွၵ်ႇလၢတ်ႈ ပိင်ႇၺၢပ်ႈႁဝ်းတႄႉ ၸပ်းၸိုဝ်ႈၸပ်းသဵင်။ ၵႃႈပဵၼ်ၶိင်းၼၢႆးယိင်းၸၢႆး ငရၢႆး သတ်းၵူၼ်းၽီသၢင် 30 ပၢႆပၢင်တင်းၸူမ်း ပိင်ႇၺၢပ်ႈလုမ်းလုမ်း ႁွင်ႉၵိုၵ်းတၢင်ႇ တႅၼ်းတဵင်တူၵ်းၸိုဝ်ႈ တီႈသိုဝ်ႈႁၢမ်းပဝ်ႇႁၢႆႁႅင်ႈ ၵူၺ်းသမ်ႉမီးယုၵ်ႉၼၢမ်ႇလႄႈၶၼ်ႇထႃႇ သွင်တွၼ်းပွတ်းပႅင်း ၵူၺ်းယဝ်ႉ။ ၼွၵ်ႈၼႆႉ တူၼ်ႈမႆႉမွၵ်ႇမၢၵ်ႇတင်းလၢႆ မၢႆၸိုဝ်ႈတွင်းၸႃး ၵိုၵ်းပႃးထိူၼ်ႇႁူၺ်ႈၵုင်းလွႆ တီႈသုတ်းတီႈၵွႆၼမ်ၼႃၵိုၼ်းၼွင်း ၸရွပ်ႈႁိူၼ်းၵျွင်းသုမ်ႉၵူပ်ႉထဵင် လၢတ်ႈမီးၸိုဝ်ႈမီးသဵင် ႁွင်ႉတၢင်ႇမီးတႄႉယႃႇထၢင်ႇၼႃႇ။ ၸိူဝ်းပဵၼ်ပုထုၸၼ်ႇတႃမွတ်ႇ ၼင်ႇၵႃႈဝႃႈမႃးၸေးၸွတ်ႇၸိူဝ်းၼႆႉ ၶဝ်ထၢင်ႇမီးဝႆႉမၢၼ်ႇမၢၼ်ႇ ႁၢမ်းၺၢၼ်ႇပရမၢတ်ႈ လၢတ်ႈၵေႃႈမဝ်ပွင်။ ပုတ်ႉထၸဝ်ႈဝႃႈ ဢူင်ႇမတ်ႉတၵ ၵူၼ်းယွင်ႇတႄႉ တၢင်ႇၸိုဝ်ႈ တီႈသိုဝ်ႈႁၢမ်းၸႅင်ႈပိုတ်ႇပၢင် တၢင်းၼႂ်းၼၼ်ႉယဝ်ႉ။ လိူဝ်ၼၼ်ႉ တူၼ်တူဝ်ၶၼ်ႇထႃႇၵႃႇယ သမ်ႉထၢင်ႇၼိတ်ႉၸ ၵိုမ်းမၼ်ႈတႃႇသေ တႄႇဢဝ်သုၶထၢင်ႇပျေႃႇ သိူဝ်းမူၼ်ႈဢုပ်ႇႁူၼ်ႈၵိုၼ်းလိူင် ဢတ်ႉတထၢင်ႇပႅင်ထၢင်ႇပိူင်တူဝ်ၵဝ်ႇဝႆႉၵူႈမိူဝ်ႈ ၵွပ်ႈပိူဝ်ႈမွင်းမၢင်ႇ မီးလွၼ်ႉမီးၵႅၼ်ႇလႄႈ ပႃးၸဵမ်သုၽႃႉ တွင်းပဵၼ်ႁၢင်ႈလီၽၢင်ငၢမ်း ယွင်ႈယွင်ႈဢၢမ်းဢၢမ်း တင်းၸူဝ်ႈတင်းပၢၼ် ၸဵမ်လုၵ်ႈၸဵမ်လၢၼ်တင်းၶိူဝ်း ၸိူဝ်းပိူၼ်ႈတင်းလၢႆ မၢႆႁၼ်ဢၢမ်းဢေႃႈ သၽေႃးလွင်ႈၶၼ်ႇထႃႇ မႃးလႅၼ်ႈဢမ်ႇၽွၵ်ႈ ႁၼ်ၽၢႆႇတၢင်းၼွၵ်ႈၵူၺ်းယဝ်ႉ။ ၵႃႈပဵၼ်ပုထုၸၼ်ႇ တႃမွတ်ႇတႃတၼ် တူၺ်းႁၼ်တၢင်းၼွၵ်ႈၵွႆးၵွႆး ၸွမ်းႁွႆးတၢင်းၽိဝ် ၸွမ်းႁွႆးတၢင်းၽိဝ် လဵဝ်ၵဵၼ်ယုမ်ႇယႂ်ႇ ႁၢမ်းႁၼ်တၢင်းၼႂ်း လွတ်ႈမီးလွၼ်ႉမီးၵႅၼ်ႇ ယဵၵ်ႉတူၺ်းႁႅၼ်ထၢင်ႇမၼ်ႈၵႅၼ်ႇၶိုင် ၼင်ႇၵႃႈဝႃႈမႃးၸိူဝ်းၼႆႉ ပေႃးဝႃႈမီးဝႆႉဝိပသ်သၼႃႇၺၢၼ်ႇ ၼပ်ႉဢၢၼ်ႇလၢတ်ႈမႃးတင်းသဵင်ႈ ၸေးၵဵင်ႇၼမ်ၼႃႇ သတ်ႉတဝႃႇၼၼ်ႉ ဢမ်ႇၸႅင်ႈႁိူတ်ႇႁႅင်ႈၼႂ်းဢိူင်ႇ လေႃးၵလေႃးၵေႃး ႁၼ်သၽေႃးလူႉလႅဝ် တင်းပဵၼ်ၶိုၼ်းဝႆႉ။ ဝိပသ်သၼႃႇၺၢၼ်ႇၼႆႉ ႁၼ်မၢၼ်ႇ ယုၵ်ႉၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ပတိၵ်ႉၸသမုပ်ႉပၢတ်ႈ ငုၼ်းႁေ ၸတေ ဢဝိၵ်ႉၸႃႇ ပတ်ႉၸယႃႇ ပတ်ႉၸယၵေႃႈငဝ်း ၺၢၼ်ႇၶဝ်ႈၵိုၼ်းလိူင်ႇ လႅင်းၸႅင်ႈသုၵ်းသႂ်။ တွၼ်ႈတႃႇဝိပသ်သၼႃႇ သႃႇမၺ်ႇၺလၵ်ႉၶၼႃႇ မီးၵႂႃႇသၢမ်ပိူင်သၢမ်ပႃး။ ဢၼိၵ်ႉၸ တုၵ်ႉၶ ဢၼတ်ႉတ လၢတ်ႈမႃးသၢမ်ဢၼ် ၸႂ်ႁၼ်သၢင်ႇလၢင်ႇ တၢင်းၼႂ်းတီႈၶၼ်ႇထႃႇတူဝ်ၸႂ် ဢမ်ႇၶိုင်ၵိုမ်းမၼ်း။ ပႃးၸဵမ်ဢသုၽတင်းလၢႆ မၢႆႁၼ်တူဝ်ပိူၼ်ႈတူဝ်ႁဝ်း ႁွမ်ပဝ်ႇလီႁၢင်ႈဢဵတ်ႇသဵတ်ႇမီးၼၼ်ႉ တူၺ်းႁၼ်တၢင်းၼႂ်း ပုၵ်းယႂ်ႇ ပုၵ်းယုၵ်ႉပႂ်ႉယႂ်ႇ ႁၢမ်းၺႃးတီႈမူတ်းသႂ် ယဵၵ်ႉတူၺ်းမုင်ႈၵမ်လႂ် ထူပ်းၸၢၼ်းၼႃႇဢိမ်ႇမိူဝ်ႈ တၢင်းႁၼ်မဵဝ်းၼႆႉ ၶဝ်ႈပဵၼ်ဝိပသ်သၼႃႇၺၢၼ်ႇ ၸဝ်ႈပိူင်ၼိၵ်ႈပၢၼ်ႇႁေႃးပျႃး ၸႃႉဢၼ်လွတ်ႈသေသတ်ႉတဝႃႇပုၵ်ႉၵူဝ်ႇ တၢင်းၵႂႃႇမၵ်ႉၽူဝ်ႇ သၢၼ်ႇၸၢင်ႇၸႅတ်ႈ ၵႆႉၼႅတ်ႈၸွမ်းသဵၼ်ႈတၢင်းသိူဝ် ထမ်းမျၢတ်ႈၼႄမႃးၼၼ်ႉတႃႉ။ ၶႂ်ႈယဝ်ႉတီႈပွင်ႇဝိပသ်သၼႃႇ ၸႅင်ႈႁၼ်ယုၵ်ႉၼၢမ်ႇၶၼ်ႇထႃႇသႃႇမၺ်ႇၺ ဢၼိၵ်ႉၸ တုၵ်ႉၶ ဢၼတ်ႉတ သၢမ်တၢၼ်ႇ ဢဝ်ၺၢၼ်ႇၵႆႉတႅင်ႇလိတ်ႈ ဝိသိတ်ႉပႃးၸၢၼ်းဢိမ်ႇမိူဝ်ႈ ၼႂ်းတီႈၶိင်းတူဝ် ပေႃးတင်းၸင်းၽႄပၢႆးတမ်း ပႃႇလိၼိုင်ႈၵမ်းၼိုင်ႈတူဝ် ႁုၺ်ႇႁူဝ်ၶိုၼ်းႁေႃး ဝိ ဝိတေႃး သၽေႃးၺၢၼ်ႇထူး လႅတ်းၽၢႆ ပႃႉ မၵ်းမၢႆထၢင်ႇသျႃး တြႃးယုၵ်ႉတင်းၼမ် သွင်ႁူဝ်ထၢင်ႇၸႅင်ႈ ၼႆယဝ်ႉ။ သၼႃႇ သၢင်ႇၶႅင်ႇယဵၵ်ႉယဵမ်ႈတူၺ်းႁၼ် ဢၼ်ပဵၼ်ယုၵ်ႉၼၢမ်ႇသွင်ပႃး တြႃးသႃႇမၺ်ႇၺ သၢမ်ထႅဝ် တူၺ်းၽႅဝ်တၢင်းၼႂ်း တွင်းၸႂ်ယၢင်ႈၸွမ်းသဵၼ်ႈႁၢဝ်ၶူဝ် ဢၼိၵ်ႉၸ တုၵ်ႉၶ ဢၼတ်ႉတ ၸိူဝ်းၼႆႉၼင်ႇၵဝ်ႇ။ ၵႂၢမ်းတႆးၶိုၼ်းလၢတ်ႈ တူ တူၺ်းႁၼ်ပရမၢတ်ႈ ယုၵ်ႉၼၢမ်ႇၶၢမ်ႇပဵၼ်ၶၢမ်ႇလူႉ ႁူႉၸၵ်းဢမ်ႇၵိုမ်းဢမ်ႇမၼ်ႈ တီႈၼႆႉတီႈၼၼ်ႈ ယၢပ်ႇယၢၵ်ႈၼမ်လိူင်ႇ ဢမ်ႇပႅင်ႇဢမ်ႇပိူင်ႇ ၸၢႆးၸိူင်ႉၸိူဝ်း ၵူႈမိူဝ်ႈလၢႆပွၵ်ႈလၢႆၽဝ်ႇ ႁၼ်ၸႅင်ႈသၢင်ႇလၢင်ႇ ဝိပသ်သၼႃႇၺၢၼ်ႇ ႁွမ်ႁူမ်ႈၽႃႈၶၢင်ယဝ်ႉ။ ပေႃးႁဝ်းတေႁဵတ်းဝိပသ်သၼႃႇ တွၼ်ႈတႃႇလူင်ႈၼႃႈ လူဝ်ႇႁူႉပွင်ႇထႃႈသွင်ၺၢၼ်ႇ ၼပ်ႉဢၢၼ်ႇ ၼႃႇမရူႇပ ပရိတ်ႉသေႇထ ပတ်ႉၸယပရိၵ်ႉၵႁ တႄႇငဝ်ႈ ၸဝ်ႈဝႃႈႁဵတ်းဢလၢင်းၵဝ်ႇ တၢင်းႁူႉတၢင်းႁၼ်။ ၼႃႇမရူႇပ ဝႃႈတီႈယုၵ်ႉၼၢမ်ႇသွင်ပႃး ပရိတ်ႉသေႇထ တူၺ်းၺႃးၸႅင်ႈႁၼ် ဢၼ်လႂ်ပဵၼ်ၼၢမ်ႇ ဢၼ်လႂ်ပဵၼ်ယုၵ်ႉပွၼ်ႈပႅင်း မီးတႃတူၺ်းလႅင်း ၸႅၵ်ႇသွင်ဢၼ်ပွင်ႇပွၵ်ႈ မီးၺၢၼ်ႇႁၼ်ၽွၵ်ႈဝႆႉယဝ်ႉ။ ၼၢမ်ႇၼႆႉ ၽႄဝႆႉသီႇဢၼ် လႆႈႁၼ်ဝေႇတၼၶၼ်ႇထႃႇ သၺ်ႇၺၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇသီႇပႃး တြႃးပျႃးလႅင်းပၼ် ႁႂ်ႈၶတ်းယၼ် ၸင်ႇၽွၵ်ႈၸင်ႇပွင်ႇ မိူဝ်းၼႃႈၸင်ႇမျွၵ်ႈၸင်ႇဢွင်ႇ။ ဝေႇတၼၶၼ်ႇထႃႇ တွၼ်ႈတႃႇၶၢမ်ႇၸၢမ်ႇတင်းသဵင်ႈ ပတ်းၵဵင်းသုၶ တုၵ်ႉၶ ဢုပဵၵ်ႉၶႃႇ မီးၵႂႃႇသၢမ်တီႈ မၢင်ဢွင်ႇပိုတ်ႇၵီႈႁႃႈသွႆႇ ပိူင်ပွႆႇပျႃးတီႈၵႅပ်ႈ ထုၵ်ႇလႅပ်ႈၸဵဝ်းပွင် လီၸႃႉတင်းၸုမ်းၼၼ်ႉယဝ်ႉ။ သၺ်ႇၺၶၼ်ႇထႃႇ လွင်ႈၵႂႃႇမၢႆတွင်းၵူႈယိူင်ႈ ၶူဝ်းၶိူင်ႈၽိူၵ်ႇသွမ်ႈၸွမ်ၶၼ်ႈ တီႈၼႆႈတီႈၼၼ်ႈတွင်းယူႇ ႁွတ်ႈသူႇဝၼ်းမိူဝ်ႈၼႆႉမွၵ်ႇလၢတ်ႈ မၢႆမၢတ်ႈပႃးၵၢၼ်ႉၵိင်ႇၵွင်ႇ မဵဝ်းမႆႉလမ်းၵွင် ၸိူဝ်းၸၢင်ႈတွင်းၼႆႉတင်းလူင်။ သင်ႇၶႃႇရၶၼ်ႇထႃႇ ၵူႈၶႃႈၶွၼ်ၶူၼ် တိုၵ်းသူၼ်းပွင်ပဵၼ် ၵၢၼ်ၶဵၼ်ၵၢၼ်ယဵၼ်သွင်တၢင်း မၼ်းႁဵတ်းဢလၢင်း တႄႇတူၵ်းပွင်ၽုၵ်ႇတွၼ်ႈ ပေႃးလႆႈမီးၵိင်ႇမႂ်ႇယွတ်ႈၽိူဝ်ဢွၼ်ႇ မဵဝ်းၸၢင်ႈသူၼ်ၵုမ်ႇတဵမ်ထူၼ်ႈၼၼ်ႉယဝ်ႉ။ ဝိၺ်ႇၺႃႇၼၶၼ်ႇထႃႇ ၼႄပၼ် လွင်ႈႁူႉတၢင်းႁၼ်ၸေးသႅၼ်း သွၼ်ႉတႅၼ်းၵူႈပိူင် လိူင်ႇလႅင်လၢႆလေႃး သၽေႃးၸၢင်ႈမေႃႁူႉၸၵ်းသဵင်ႈတင်းလူင် ၵႃႈၸိူဝ်းသူင်ၸဵဝ်းၸႅင်ႈပွင်ၽၢႆ ၼင်ႇၵႃႈႁေႃးလၢတ်ႈ တီႈမၢတ်ႈၵႂၢမ်းတႆးႁူၵ်းၸူႉ ၶၢမ်ႇတွင်းတိုၵ်းႁူႉၼႆၼႃႇ။ ၼၢမ်ႇၶၼ်ႇထႃႇသီႇၸွင်ႇ လွင်ႈလၢတ်ႈလၢႆၽဝ်ႇ မႃးလႆႈၸႂ်ႁူႉဢၼ်လဵဝ် ၼင်ႇၵဝ်ႇသွၼ်ႉသွၼ်လႅပ်ႈ တီႈၵႅပ်ႈၵပ်းၵၢႆ ၸွမ်းၶေႃႈမၢႆထမ်းၼႆႉယဝ်ႉ။ ၼႂ်းၵႃႈၶၢမ်ႇတွင်းတိုၵ်းႁူႉ ႁူၵ်းၸူႉမႃးလႆႈၸႂ်ၼိုင်ႈပဵၼ်ၼၢမ်ႇ ၵႃႈၽူႈပွင်ၵျၢမ်ႇႁူႉလႆႈတႅတ်ႈၼႅတ်ႈ ၵၢၼ်ၸႅတ်ႈမႅၼ်ႈမၢၼ်ႇ ၶဝ်ႈပဵၼ်ၼႃႇမပရိသေႇတၺၢၼ်ႇ ႁွင်ႉတၢင်ႇၸိုဝ်ႈ တိုဝ်ႉသိုဝ်ႈတႅၼ်းမၢႆ ၸိူဝ်းၸႅင်ႈၸွမ်းၸႂ်။ ၵမ်းၼႆႉတၢမ်းမႃး ရူႇပပရိသေႇတ တြႃးမၵ်းမၢႆ ၸုမ်းယုၵ်ႉတင်းလၢႆ ၸုမ်းယုၵ်ႉတင်းလၢႆႁူမ်ႈလေႃး ပေႃးမီး 28 တဵမ်တဵမ် ဢဝ်ၸဵမ်ႁူဝ်တႃတိၼ်မိုဝ်း ၵပ်းတိုဝ်းၸေးၸွတ်ႇၸုင်ႁိမ်းလႂ် ၸုမ်းယုၵ်ႉတင်းသဵင်ႈ တီႈၼႆႈႁဝ်းၵူၺ်းၼႄပၼ် ဢၼ်ပဵၼ်မႁႃႇၽူႇတယုၵ်ႉသီႇပႃး ၽြႃးႁေႃးဝႃႈ ပထဝီႇ ဢႃႇပေႃး တေႇၸေႃး ဝႃႇယေႃး သီႇထႅဝ် ႁႂ်ႈမေႃႁၼ်ၽႅဝ်သၽေႃး တင်းႁေႃးၵဵင်ႇမူၼ်ႈသႂ် ၸႅင်ႈလႅင်းၸႂ် သၽႃႇဝလၵ်ႉၶၼႃႇ ၸုမ်းယုၵ်ႉပရမတ်ႉ တင်းလၢတ်ႈသၽႃႇဝလၵ်ႉၶၼႃႇ တွၼ်ႈတႃႇပထဝီႇငဝ်ႈတွၼ်ႈ မၼ်းမီးထၢတ်ႈဢွၼ်ႇထၢတ်ႈၵႅၼ်ႇ ပထဝီႇတီႈၼႆႈ မဝ်ႇၸႂ်ႈဝႃႈတီႈလိၼ်ၽႅၼ်ႇထုင်ႉယႂ်ႇၵႂၢင်ႈ ႁႂ်ႈၸၢင်ႈပွင်ႇၵႂႃႇ မီးသၽေႃးဢူၼ်ႈၶႅင်ၼႆႉသွင်ပႃးၵူၺ်းယဝ်ႉ။ ဢႃႇပေႃး ထၢတ်ႈၼမ်ႉ သမ်ႉမီးသၽႃႇဝလၵ်ႉၶၼႃႇ ၸမ်ယၢႆႈတႆႇၽၢႆႇသွင်သၼ်ႇ ဢမ်ႇၸႂ်ႈဝႃႈတီႈၼမ်ႉၵေးၼမ်ႉႁွင်ႈ မဵဝ်းလွင်ႈလူင်လၢႆ ႁဝ်းလၢတ်ႈၸမ်ၽၢႆႇ ၵမ်းၵၢႆႇသၽႃႇဝၽၢႆႇထၢတ်ႈ မၢႆမတ်ႉတွင်းဝႆႉၼႃႇၼႃႇ သဵၼ်ႈတၢင်းၵႂႃႇ ဝဵင်းယွတ်ႈသုတ်းသုင် တေႇၸေႃး ထၢတ်ႈၾႆး ၵႂၢမ်းတႆးမၼ်းလႆႈလၵ်ႉၶၼႃႇသွင်ဢၼ် ၵွႆးႁၼ်မႆႉၵတ်း ၵွႆးႁၼ်မႆႉၵတ်း လၢတ်ႈႁတ်းလၢတ်ႈႁၢၼ် တႃႇၵၢၼ်ၵတ်းမႆႈသွင်ပႃး ၽြႃးၶႆႈမွၵ်ႇမႅင်ႇ လုမ်းတွမ်ၽၢႆႇထၢတ်ႈ မဝ်ႇၸႂ်ႈၾႆးတီႈလေႃးၵႃႉ ယဵပ်ႇယႃႉပေႃးမႆႈဝၢၼ်ဝၢၼ် ဝႃႇယေႃး ထၢတ်ႈလူမ်း ငူမ်းတူၺ်းမဝ်ႇၸၢင်ႈႁၼ်ထိုင် ၵွႆးမီးသၽေႃးၼိမ်ၼိုင်ႈသွင်မဵဝ်း ထူဝ်းထွင်းတွင်းၼိမ် မၼ်းၸိမ်သွင်သႅၼ်း ၸဵဝ်းႁၼ်လၢႆတႅၼ်း ၽြႃးမျၢတ်ႈသုၼ်ၸွမ် ယဵၵ်ႈတူၺ်းလွမ်သွင်ယိူင်ႈ ဢမ်ႇလုတ်းဢမ်ႇလၢၼ်ႇ။ ၼႂ်းၼင်ႇႁဝ်းလၢတ်ႈ ထၢတ်ႈလူင်သီႇသွႆ တူၵ်းတွႆႇသၽႃႇဝ ၸႃႉဢၼ်ဢူၼ်ႈၵႅၼ်ႇ မႆႈၵတ်းၼိုင်ၼိမ် ၸပ်းယၢႆႈ တႆႇၽၢႆႇပႅတ်ႇယိူင်ႈသီႇသမ်ႇ ဢမ်ႇၸႂ်ႈပိင်ႇၺၢတ်ႈတီႈ မွၵ်ႇလၢတ်ႈ ပရမတ်ႉမၢၼ်ႇမၢၼ်ႇ မဵဝ်းၸႃႉဢၼ်မီးၼႆႉယဝ်ႉ။ ၵႃႈပဵၼ်ထၢတ်ႈယုၵ်ႉတင်းသဵင်ႈ ၸႄႈၵဵင်ႇ 28 ၶိုၼ်းၵႅတ်ႇတွမ်ထႅင်ႈ ႁၼ်ၸႅင်ႈမီးယုၵ်ႉဢၼ်လဵဝ်ၼင်ႇၵဝ်ႇ။ ၽဝ်ႇၼႆႉ ရူႇပပရိၵ်ႈသေႇတ ႁွင်ႉတၢင်ႇၸိုဝ်ႈ တီႈသိုဝ်ႈႁဝ်းဢၢၼ်ႇ ၸုမ်းယုၵ်ႉတွင်းမၢႆလႄႈ တၢင်းၽၢႆႇၼင်ႇတြႃး ၸႂ်မီး 89 ပႃး ပဵၼ်ၵွင် ၸေႇတသိၵ်ႈ 52 ၼိုင်ႈၸုမ်း လေႃးလုမ်းၶူၼ်းၵၼ် ဢၼ်ၵႅပ်ႉမၼ်းမီး ၸူဝ်ႈႁိုင်ၶၢဝ်းႁီး လၢတ်ႈမွင်မႅင်ႇ ၸွမ်းသၢႆ လႆႈၼၢမ်ႇဢၼ်ၼိုင်ႈၵူၺ်းယဝ်ႉ။ ၸင်ႇဝႃႈ ပေႃးမေႃၸႅင်ႈႁၼ် ဢၼ်ပဵၼ်ၼၢမ်ႇယုၵ်ႉသွင်ပႃး ၽြႃးႁေႃးဝႃႈ ၼႃႇမရူႇပပရိၵ်ႈသေႇတ ၼိုင်ႈထႅဝ် ႁဵတ်းႁႂ်ႈၸဵဝ်းၽႅဝ်သေၵမ်း ၶုၼ်သိၼ်ၼၢင်းထမ်းၵႃႇတင်းသဵင်ႈတင်းလၢႆ မႃးတွင်းမၢႆၵူႈမိူဝ်ႈတႃႇသေႇ။ ၼႆႉပဵၼ်တၢင်းႁူႉသုတမယၺၢၼ်ႇ တၢင်းမၢၼ်ႇႁၼ်ၸႅင်ႈ သမ်ႉထႅင်ႈ ယုၵ်ႉၼၢမ်ႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈယုၵ်ႉၼၢမ်ႇ၊ ယုၵ်ႉၼၢမ်ႇ ဢမ်ႇမီးၼႂ်းၵဝ်၊ ၵဝ်ၼႆႉ ဢမ်ႇမီးၼႂ်းယုၵ်ႉၼၢမ်ႇ၊ ဝူၼ်ႉၵႅမ်ၵႆႉတႅင်ႇသွၵ်ႈ မူင်ႈငွၵ်ႈငုၼ်းႁေ ၵဝ်လႄႈမႂ်းၼၼ်ႉ ယၢၼ်ၵၢင်းဝႆႈဢေႃႈ။ ၵဝ်လႄႈမႂ်းၼႆႉ ဢမ်ႇမီး၊ ဢၼ်မီးသမ်ႉပဵၼ်ယုၵ်ႉၼၢမ်ႇ။ တၢင်းၵႅမ်ၸိုၼ်ႈၸႅတ်ႈ ဢဝ်သေတၢင်းႁူႉ လိုပ်ႈပႅတ်ႈ တိတ်ႉထိဝိၸိၵိတ်ႉသႃႇ ဢရိယႃႇတႄႉ ပႆႁွတ်ႈ သိုပ်ႇယွတ်ႈၶိုၼ်ႈတႄႇ တိူဝ်းထႅင်ႈတၢင်းၼႃႈ မီးၼမ်။ သမ်ႉၶိုၼ်းသွၼ်ႁဵၼ်း ပၸ်ႉၸယပရိၵ်ႉၵႁၺၢၼ်ႇ ဝႃႈမႃး ဢၵျွင်းတြႃးထႅမ်ပၼ် တီႈဢၼ်ယုၵ်ႉၼၢမ်ႇသွင်မဵဝ်း ယုၵ်ႉၼၢမ်ႇသမ်ႉပဵၼ်ဢၵျူဝ်းၵွပ်ႈၽႂ် ႁႂ်ႈပေႃးႁၼ်သႂ်သၢင်ႇလၢင်း ၸွမ်းတၢင်းဢၵျွင်းတႄႇ ယိပ်းၵမ် ထွၵ်ႈမႅင်ႇပၼ်ႁႂ်ႈဝႆႈယဝ်ႉ။ ၵမ်းၼႆႉ ၶိုၼ်းႁၼ်ဢၼ်ပဵၼ်ၵၢမ်ႇၸႂ် ဢုတုဢႃႇႁႃႇရ ဢၵျွင်းသီႇပႃး ဝၼ်းၵႃႈၸွႆႈထႅမ် ဢိင်ၵႅမ်တွၼ်းတူဝ် ယုၵ်ႉၼၢမ်ႇတိုၼ်းပဵၼ်ဢၵျူဝ်း လႆႈသဝ်းသၢင်ႈႁိမ်းၸမ် ၶွင်ၶိူင်ႈၶမ် ၸတုပၸ်ႉၸယသီႇသမ်ႇ ၵၢမ်ႇၸႂ် ဢုတုလႄႈ ဢႃႇႁႃႇရ ၸႃႉၼႆႉသမ်ႉပဵၼ်ဢၵျူဝ်း ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ၼပ်ႉဢၢၼ်ႇသၢမ်တီႈ ပိုတ်ႇၵီႈ ဢၵျွင်းႁွင်ႉၶၢမ်ႇ ပုင်ႇၸၢမ်ႇလီဢိၵ်ႇၸႃႉ ၸွႆႈႁႂ်ႈတီႈၸႂ် ၸုမ်းငဝ်းငုၼ်းလမ် ၶဝ်ၼႆႉၵွႆးၵွႆး ငၢႆးယထႃႇ ၵလႃးတိုတ်ႉၸၼ်သွႆးၼၼ်ႉယဝ်ႉ။ သင်ဝႃႈ ၸႅင်ႈႁၼ် ဢၵျွင်းဢၵျူဝ်းသွင်တၢၼ်ႇ ၸင်ႇပဵၼ်ပၸ်ႉၸယပရိၵ်ႉၵႁၺၢၼ်ႇမႃးတဝ်ႈ တေႃႈယင်းပႆႇၶဝ်ႈဝိပသ်သၼႃႇ တၢင်းၵႂႃႇၶပ်ႉၸႅၼ်ႇယင် တႄႇတင်ႈႁဵတ်းမဵတ်ႉပီႇၸမ်ႇ ႁွမ်ဢလၢင်းဝႆႉၼႂ်းတူဝ် ဢၼ်ပဵၼ်ၼႃႇမရူႇပပရိၵ်ႉသေႇတၺၢၼ်ႇ ပၸ်ႉၸယပရိၵ်ႉၵႁၺၢၼ်ႇ သွင်ဢၼ်ႁေႃးမႃး တေႃႈယင်းပႆႇပႃးဝိပသ်သၼႃႇၺၢၼ်ႇ 10 ထႅဝ် ပႆႇၽႅဝ်မိူဝ်းႁွမ်း ယင်းယွမ်းယူႇတင်းလူင် ပႆႇၶဝ်ႈမၼ်းယဝ်ႉ။ ပေႃးမီးၺၢၼ်ႇမျၢတ်ႈ ၵေႃႇငဝ်ႈသွင်ဢၼ် ၸင်ႇၸၢင်ႈၶတ်းယၢၼ်ဝိပသ်သၼႃႇၺၢၼ်ႇ 10 ႁဵဝ်း ဢၵျူဝ်းၸဵဝ်းပဵၼ်ၵတ်းယဵၼ်ၸဵဝ်းၺႃး တြႃးမျၢတ်ႈၽွၼ်းႁူင် လႆႈသိူဝ်းသူင် ဢႃႇယုပျေႃႇ လႆႈဝႃႈ ၺႃႇတပရိၺ်ႇၺႃႇ ဢၼ်ၼိုင်ႈ တီႈပိုင်ႈတဵမ်ၵုမ်ႇ တီႈယုမ်ႇယေႃးသိုဝ်ႈ လႆႈၸိုဝ်ႈ ပလဝဝိပသ်သၼႃႇ မိူဝ်ႈၵႂႃႇယဵၵ်ႉတႅင်ႇမူင်ႈ ဢမ်ႇယုင်ႈၸႂ်ၶၢပ်ႈၵုမ်းၵေႃႈ တူၺ်းတြႃးလွင်ႈပဵၼ်လူႉႁၢႆၽႂ်း ၼႂ်းတီႈတူဝ်ႁဝ်းၼႆႉယဝ်ႉ။ သင်ဢမ်ႇမီးသွင်ၺၢၼ်ႇ လွတ်ႈလၢၼ်ႇၶၢမ်ႇငဝ်ႈ ၶဝ်ႈပဵၼ်တူဝ်ပလဝိပသ်သၼႃႇ ဢရိယႃႇမဝ်ႇႁွတ်ႈ ယူႇလွတ်ႈၵိုၼ်းၵႅၼ်ႇ တၵ်းလႆႈၽၼ်းဝၢၼ်ႇမၵ်ႉပီႇၸႃႉ ယူႇလွတ်ႈ တၵ်းလႆႈၽၼ်းဝၢၼ်ႇမၵ်ႉပီႇၸႃႉ ၽုၵ်ႇသွမ်ႈ ႁူမ်ႇတွမ်ၼႂ်းႁေႃ ဝၢႆးၼႃႈၶိုၼ်းငွၵ်းငူင်းပဵၼ် ၸင်ႇဝႃႈ ပေႃးႁဵတ်းဝိပသ်သၼႃႇတြႃး ၼႂ်းၺၢၼ်ႇသွင်ပႃးႁႂ်ႈတဵမ် ဢဝ်ၸဵမ်တၢင်းႁူႉတၢင်းတွင်း ဢၵျွင်းၶတ်းယၢၼ် ၸဵဝ်းႁၼ်မိူင်းသိူဝ်း တႂ်ႈၵိူဝ်တီႈမွင်းမၢင်ႇ ထိုင်လႅၼ် ထိုၵ်ႈၽူဝ်ႇထိုၵ်ႈမၵ်ႉ တႄႉယဝ်ႉ။ ၼႂ်းၵႃႈဝိပသ်သၼႃႇၺၢၼ်ႇ 10 ဢၼ် တၵ်းပွႆႇၼႄပၼ်ၸွမ်းထမ်း တေဢဝ်ငဝ်ႈလမ်း ၼိုင်ႈ သမႃႇသၼႃႇ၊ သွင် ဢုတယပယ၊ သၢမ် ၽင်ႇၵ၊ သီႇ ၽယ၊ ႁႃႈ ဢႃႇတိၼဝ၊ ႁူၵ်း ၼိပ်ႉပိတ ၼိပ်ႉပိင်ႇတ၊ ၸဵတ်း မုၼ်ႇၸိတုၵ်ႉၵမျတႃႇ၊ ပႅတ်ႇ ပတိသင်ႇၶႃႇ၊ ၵဝ်ႈ သင်ႇၶႃႇရူႇပဵၵ်ႉၶႃႇ၊ 10 ဢၼုလေႃးမ ၸႃႉၼႆႉ 10 ပႃး တြႃးၸဝ်ႈၼႄငဝ်းလမ်းၵႅၼ်ႇ တၢင်းၵႂႃႇမၵ်ႉၽူဝ်ႇ။ ၶေႃႈပွင်ႇၽၢႆႇတႆးၶိုၼ်းလၢတ်ႈ တေဢဝ်ၺၢၼ်ႇမျၢတ်ႈ သမႃႇသၼႃႇ တူၺ်းၼိူဝ်ၵႃႇယရုပ်ႈၼၢမ်ႇ ဝူၼ်ႉၵျၢမ်ႇႁၼ်ၸႅင်ႈ ပွတ်းပႅင်ႇ ဢၼိၵ်ႉၸ တုၵ်ႉၶ ဢၼတ်ႉတ သၢမ်ယၢင်ႇ ပိုတ်ႇပၢင်ယဵၵ်ႉတေႃႇၼႃႈ တိုၼ်းဝႃႈ ၵၢင်သတ်ႉတဝႃႇပုၵ်ႉၵူဝ်ႇ တင်းသဵင်ႈသၢႆၶိူဝ်းတႄႉယဝ်ႉ။ သိုပ်ႇထႅင်ႈမၢႆသွင် တုတိယ ဢုတယပယၺၢၼ်ႇ ႁၼ်မၢၼ်ႇရုပ်ႈၼၢမ်ႇပဵၼ်လူႉ တိုၼ်းႁူႉၸႅင်ႈပွင်ႇ သႂ်သွင်သၢၼ်ႇၸၢင်ႇၸႅတ်ႈ ၵႆႉၼႅတ်ႈၸွမ်းလွင်ႈတၢင်းလူဝ်ႇ တိုၼ်းဝႃႈၶတ်းၸႂ်။ ၵႃႈၸိူဝ်းရုပ်ႈၼၢမ်ႇႁွမ်းၵဵၼ် ၵႃႈၸိူဝ်းရုပ်ႈၼၢမ်ႇႁွမ်းၵဵၼ် မိူဝ်ႈမၼ်းၼႃႇပႆႇပဵၼ် ၸူႉႁွမ်တွမ်ဝႆႉ ဢမ်ႇၸႂ်ႈလႃးလႃး။ ယၢမ်းမိူဝ်ႈပဵၼ်မႃးၶိုၼ်းလႅဝ် ၸွမ်းထႅဝ်မဝ်ၸူႉတွမ်ၶိုၼ်း ႁူႉတိုၼ်းမႂ်ႇသိုပ်ႇမႂ်ႇၼမ်လႂ် ၸဵဝ်းၽၢတ်ႇလႅဝ်ယၢႆးဝႆးယဝ်ႉ။ ဢိင်ၼိူဝ်ႁဵတ်ႇတုမူႇလ ရုပ်ႈၼၢမ်ႇသင်ႇၶႃႇရပွင်ပဵၼ် ၵဵၼ်ၵၼ်ယုမ်ႇယႂ်ႇ တၢင်းၼွၵ်ႈတၢင်းၼႂ်းပဵၼ်လႅဝ် တူၺ်းၽႅဝ်သၽေႃး ၽြႃးႁဝ်းႁေႃးၸႅင်ႈလႅင်းၸႂ် တီႈႁိမ်းလႂ်တိုၼ်းသွၼ်ႉသိုပ်ႇသႂ် မႃးထႅင်ႈမႂ်ႇမႂ်ႇ။ လွင်ႈတၢင်းပဵၼ်လူႉ တီႈတွင်းတီႈႁူႉ ဢုပမႃႇ မိူၼ်ၼင်ႇႁဝ်းၵႂႃႇဢဝ်မႆႉၶိတ်ႇၼိူဝ်ၽိဝ်ၼမ်ႉ သမ်ႉယဵၵ်ႉတူၺ်းဝၢႆႇ မိုဝ်းသၢႆႇၶိတ်ႇယဝ်ႉ ႁၢႆၵႂႃႇၵမ်းသိုဝ်ႈ ယိူင်းယိူဝ်ႇႁွႆးမၼ်း ဢမ်ႇၵိုတ်းဢမ်ႇၵျၢၼ်ႇ တၢင်းမၢၼ်ႇပျႃႉပုင်ႇတႅၵ်ႇ ၸၢမ်ႇသႅၵ်ႇတူၺ်းသႂ် မိူၼ်ငၢႆးၵၼ်ယဝ်ႉ။ မႃးထႅင်ႈမၢႆသၢမ် တတိယ ပဵၼ်ၺၢၼ်ႇၽင်ႇၵၼႆၼႃႇ တူၺ်းၵႂႃႇၵူၺ်းႁၼ်ဢၼ်လူႉ တီႈတွင်းတီႈႁူႉပဵၼ်လူႉသွင်ယၢင်ႇ ၸႅင်ႈထၢင်ႇလွင်ႈလူႉၼၼ်ႉ ၼင်ႇဝႃႈ ၺၢၼ်ႇၵႃႈမူတ်းမႂ်ႇ ႁၢမ်းၸႅင်ႈယၢမ်းမိူဝ်ႈမၼ်းပဵၼ် ၸွမ်းပိူဝ်ႈသၽေႃးရုပ်ႈၼၢမ်ႇ ပဵၼ်ၽႂ်လူႉၽႂ် တွင်းၸႂ်ၶတ်းယၼ် ၵူၺ်းႁၼ်ဢၼ်လူႉၵွႆးၵွႆး ငၢႆးမိူၼ်မဵတ်ႉယွႆးၽူၼ်သႂ် ၼမ်ၼႂ်သိင်ႇတူၵ်း သိင်ႇတူၵ်း မၼ်းပွၵ်ႈၼမ်ႉပုၼ်ႉပူၵ်ႇ ႁၢမ်းၵဵၼ် ပဵၼ်ဢမ်ႇတၼ်းၸႅင်ႈ ႁၼ်လူႉႁၢႆႁႅင်း ၵူၺ်းယဝ်ႉ။ ၵမ်းၼႆႉ မၢႆသီႇ ၸတုတ်ႉထ ပဵၼ်ၺၢၼ်ႇၽယဝႃႈၼႆ ၸႂ်ပႆတူၺ်းတွင်းတြႃး ထူပ်းၺႃးရုပ်ႈၼၢမ်ႇ လီၵေႃႈလီၺၢဝ်း ၵွပ်ႈပိူဝ်ႈပဵၼ်လႅဝ်ဝၼ်းၶိုၼ်း ယၢဝ်းယိုၼ်းယဵၵ်ႉႁၼ်လွင်ႈၽေးၶဵၼ် လွတ်ႈၵၼ်ယဵၼ် ၸႂ်လူႉတႃႇသေႇ။ ၼႆႉၵေႃႈ ပိူၼ်ႈတႅၵ်ႈဢုပမႃႇ ပေႃးၼင်ႇႁဝ်းၵႂႃႇထူပ်းႁၼ် ဢၼ်ပဵၼ်သိူဝ်မီႈသၢင်ႇသီႈ ၼႂ်းတီႈလူင်ထိူၼ်ႇ ပႃႇၵိူၼ်ႇလိုင်းမႆႈ လွင်ႈၼႆႉၵူဝ်တႄႉၵူဝ်ၼႃႇ ၺၢၼ်ႇၵူဝ်ရုပ်ႈၼၢမ်ႇၶၼ်ႇထႃႇ လူႉၽၢတ်ႇယၢႆႈ ဢမ်ႇငၢႆႈငၢႆႈ ပဵၼ်ယဝ်ႉၶိုၼ်းတႄႇ ၼၢၼ်းႁႅင်းႁိူင်းၸၢႆးဝႆႉယဝ်ႉ။ သိုပ်ႇၵႂႃႇ ပၼ်ႇၸမ မၢႆႁႃႈ ႁွင်ႉဝႃႈ ဢႃႇတိၼဝၺၢၼ်ႇ ႁၼ်မၢၼ်ႇၸိုၼ်ႈၸႅတ်ႈ မုင်ႈႁၼ်ဢပျတ်ႈရုပ်ႈၼၢမ်ႇၶၼ်ႇထႃႇ တွၼ်ႈတႃႇလီၵေႃႈလီၵၢၵ်ႇ လၢႆပႃႈလၢႆၽၢၵ်ႇၼၼ်ႉ ၼင်ႇလၢတ်ႈ ၸႂ်ထၢတ်ႈႁႅင်းၵႄႇၵိုၼ်းၼမ်။ ရုပ်ႈၼၢမ်ႇၼႆႉ မၼ်းၵႆႉပဵၼ်လူႉႁၵ်းပိတ်း တူၺ်းႁၼ်ဢပျတ်ႈတၢင်းၽိတ်းၼမ်လၢႆ မၵ်းမၢႆမီးမႃး မၼ်းပဵၼ်တြႃး ဢႃႇတိၼဝၺၢၼ်ႇ ယိပ်းၵမ်ၸၢင်ႇၸႅတ်ႈ ႁၼ်လွင်ႈဢပျတ်ႈၼၼ်ႉယဝ်ႉ။ မီးထႅင်ႈ သတ်ႉထမ မၢႆႁူၵ်း ပူၵ်းပၵ်းပွင်ပၼ် ဢၼ်ပဵၼ်ၺၢၼ်ႇၼိပ်ႉပိင်ႇတ ၺၢၼ်ႇၼိပ်ႉပိတႃႇ ဝႃႈမႃး ၸိူတ်ႇၸၢၼ်ႈရုပ်ႈၼၢမ်ႇသွင်ပႃး ၶၼ်ႇထႃႇႁႃႈႁေႃ တူဝ်ၸႂ်ၵူၼ်းႁဝ်း ၵိုတ်းသဝ်းၶွင်ၶိူင်ႈၶမ် ၵႃႈတင်းၼမ်ၸၢၼ်ႈဢိမ်ႇ။ ၼႆႉၵေႃႈ တႅၵ်ႈၼင်ႇမႃၼဝ်ႈမဵၼ်တူႇ ႁၼ်ယူႇသိုဝ်ႈၼႃႈ သူၸဝ်ႈႁဝ်းၶႃႈ ငိၼ်းၸၢၼ်ႈဢိမ်ႇဢိူဝ်ႈ ၶႂ်ႈမိူဝ်ႈတူၼ်ႈႁၢၵ်ႇ ပုၼ်ႈတွၵ်ႇရုပ်ႈၼၢမ်ႇၶၼ်ႇထႃႇ မၢတ်ႈပဵၼ်ၶွင်ဢႃႇၸႃႉတူႇလၢၼ်ႉ ၸိူတ်ႇၸၢၼ်ႈၶူၼ်းၼိမ် ပၢၼ်ၵူၼ်းမႃးယဝ်ႉ။ ၶေႃႈမိူဝ်ႈၸိူတ်ႇၸၢၼ်ႈရုပ်ႈၼၢမ်ႇ ၸႂ်ၵျၢမ်ႇၶႂ်ႈပူၼ်ႉၶႂ်ႈလွတ်ႈ ၶႂ်ႈႁွတ်ႈၵတ်းယဵၼ်သိူဝ်းပျေႃႇ ၸူဝ်းတေႃႇတီႈသုၶသႃႇၸိုၼ်ႈ သူင်ႇယိုၼ်ႈၸေးၸိမ်ႇ တႂ်ႈမုင်ႈမွင်းၶႂ်ႈၵတ်းယဵၼ် ၸႂ်ဢၼ်ၶႂ်ႈပူၼ်ႉလွတ်ႈမီးမႃး တြႃးဝိမုတ်ႉတိၵ တြႃးဝီး တြႃး မုၸ်ႉၸိတု ၵမ်ႇယတၢင်ႇ ၺၢၼ်ႇၽႅဝ်ထိုင် သမ်ႉၸိုင် တူၵ်းၺႃးၼႂ်းၺၢၼ်ႇမၢႆၸဵတ်း ၸႂ်ႁႃၸႂ်ႁဵတ်း သဵၼ်ႈတၢင်းဢွၵ်ႇ ႁိူဝ်းၶဵၼ်တႅင်ထုၵ်ႇ ၸႂ်ၼၢမ်ႇတူဝ်ယုၵ်ႉၼႆၼေႃႈ။ ၵွပ်ႈပိူဝ်ႈၶႂ်ႈပူၼ်ႉၶႂ်ႈလွတ်ႈ မိူၼ်ၼင်ႇယုမ်ႇတၼ်း ၸင်ႇဢၼ်ၶတ်းၸႂ်တူၺ်းတွင်းတြႃး ဢၼိၵ်ႉၸ တုၵ်ႉၶ ဢၼတ်ႉတ သၢမ်ပႃးသၢမ်ထႅဝ် ႁၼ်ထႅဝ်ၶူၼ်းလေႃး သၽေႃးၶွၼ်ပၼ်ၵဵၼ်ႇ သေသေႃးၼဵၼ် ပဵၼ်ပတိသင်ႇၶႃႇၺၢၼ်ႇ ၼႆႉပဵၼ်ၺၢၼ်ႇမျၢတ်ႈမၢႆပႅတ်ႇ ၵႅတ်ႇတူၺ်းယုၵ်ႉၼၢမ်ႇသင်ႇၶႃႇရ ဢၼိၵ်ႉၸ တုၵ်ႉၶ ဢၼတ်ႉတ သၢမ်ယၢင်ႇ ပိုတ်ႇပၢင်ႇယဵၵ်ႈမုင်ႈယဵမ်ႈ ၵဵမ်ႇလၢႆတၢၼ်ႇ တူၺ်းထႅင်ႈလၢႆပွၵ်ႈလၢႆလၢႆၼၼ်ႉယဝ်ႉ။ သိုပ်ႇထႅင်ႈမၢႆၵဝ်ႈ ၶဝ်ႈၸိုဝ်ႈသင်ႇၶႃႇရူႇပဵၵ်ႉၶႃႇၺၢၼ်ႇ ႁၼ်မၢၼ်ႇယုၵ်ႉၼၢမ်ႇသင်ႇၶႃႇရ ၸႃႉဢၼ်ၸႂ်ႁၵ်ႉၸႂ်ၸင်းငိူင်ႉယၢင်ႇ ပိုတ်ႇပၢင်ႇယိူင်းယိုဝ်း ၵွႆးမီးၸႂ်သိုဝ်ႈဢုပဵၵ်ႉၶႃႇ တွၼ်ႈတႃႇၵူႈထၢၼ်ႈထၢၼ်ႈ ၵူဝ်ၸၢၼ်းၽေးယၢၼ်ၵၢင်ၵႆ တီႈၼိူဝ်သင်ႇၶႃႇရတြႃး ဝႆႉၺႃးတၢၼ်းၵၢင်ၵမ်ႁၢင်ၸမ်ၸဵပ်း မၢႆ 10 ၼႄပၼ် ဢၼ်ပဵၼ်ၺၢၼ်ႇဢၼုလေႃးမၵမ်းသုတ်း ၸမ်တေတႅမ်ႈပုတ်း ငိူၼ်ႈၶိူဝ်းပုထုၸၼ်ႇ ၸႂ်ပႆၵႂႃႇၼႅတ်ႈ ၸမ်ၶၢတ်ႇယၢၼ်ပႅတ်ႈမၼ်းယဝ်ႉ။ တႄႇဢဝ်ဢုတႃႇယပယ တေႃႇထိုင်သင်ႇၶႃႇရူႇပဵၵ်ႉၶႃႇၺၢၼ်ႇပႅတ်ႇဢၼ် မၼ်းငၢမ်ႇမႅၼ်ႈၵၼ်လၢႆႁဵတ်း တင်းဢၼ်တြႃးပေႃးထိပၵ်ႉၶိယ 37 ၶမ်ႈၶၢင်ႈယႂ်ႇ ၵွပ်ႈမီးၼႆ ၸင်ႇဝႃႈၺၢၼ်ႇသဵၼ်ႈ လုၵ်ႉဢဝ်ဢၼုလေႃးမၺၢၼ်ႇၼႆႉ ၸင်ႇလႆႈသိုပ်ႇၶဝ်ႈမၵ်ႉၽူဝ်ႇ ၸိူဝ်းလူဝ်ႇတွင်းတႃႉ ႁႂ်ႈႁႃထမ်ႇမတၢင်းမၢၼ်ႇ ၺၢၼ်ႇဢၼုလေႃးမၼႆႉ ၺၢၼ်ႇဢၼုလေႃးမၸႃႉၼႆႉ ၵိုၵ်းလူၺ်ႈပရိၵၢမ်ႇ ဢုပၸႃႇဢၼုလူင်ႇ ဢမ်ႇႁူမ်ႇ ဢုပၸႃႇဢၼုလူမ်ႇ ဢမ်ႇႁူမ်ႇမၵ်ႉပီႇၸႃႉ ဢမ်ႇႁူမ်ႇမၵ်ႉဝီႇထိ သိုမ်ႇသၢၵ်ႈ ငၢႆးၸၢၵ်ႈဢိၼ်ႇၸိၼ်ႇ ႁႅင်းမႃးၼမ်တိူဝ်းမႃးယဝ်ႉ။ ၶွပ်ႈမိူဝ်ႈပဵၼ်ယဝ်ႉ ပရိၵၢမ်ႇ ဢုပၸႃႇဢၼုလူမ်ႇ ဢၼုလေႃးမၺၢၼ်ႇ ဢႃႇရုင်ႇၼူပ်ႉၸူး ၼိပ်ႉပၢၼ်ႇယိူင်းယိုဝ်း ႁွင်ႉၸိုဝ်ႈၵေႃးတရၽူႇ ထိုင်သူမၵ်ႉမျၢတ်ႈ ပၢတ်ႇၽႅတ်ႈပုထုၸၼ်ႇ ဝႆးတၢၼ်ႇပူၼ်ႉၽႃႉမျၢတ်ႈ ၸူဝ်ႈၵႅပ်ႈၺၢၼ်ႇသဵၼ်ႈၵတ်းၸႂ် ၼႂ်းၶမ်ႈဝၼ်းပၢၼ် တေဢဝ်သမႃႇသၼၺၢၼ်ႇႁေႃးမႃး တေႃႇႁွတ်ႈဢၼုလေႃးမၺၢၼ်ႇ 10 ပႃးယႂ်ႇၵၼ် တၢင်ႇၸိုဝ်ႈႁွင်ႉပၼ် ဝိပသ်သၼႃႇၺၢၼ်ႇ 10 ႁဵဝ်း ၽႂ်ၸူဝ်ႈမၼ်းပဵၼ် ၵတ်းယဵၼ်တင်းၺႃး တြႃးမၵ်ႉၽူဝ်ႇၺၢၼ်ႇ ထူမ်ႈမၢၼ်ႇၽၢႆႇၼႃႈ မီးသတၢင်ႇၵုင်ႇမုၼ်ၵႃႈဝႆႉယဝ်ႉ။ ၼႂ်းၵႃႈႁေႃးမႃးၼႄပၼ် တေလႆႈႁဵတ်းဢဝ် ၵမ်းဢၼ်ဢမ်ႇၸႂ်ႈလႃႈလႃႈ ထူပ်းၺႃးဢၼ်လႂ်ၼႆၵေႃႈ တူၺ်းထိုင် တေႇသၼႃႇၶပ်ႉၶိုင်ၸႂ်ႁေႃး လႅင်းႁၼ်သၽေႃး မိူဝ်ႈႁဵတ်းၵၢၼ်သူၼ်းသိၼ်သၢၼ် တိုၼ်းဝႃႈလူင်ၺၢၼ်ႇ ၵႃႈၽူႈပွင်ႁဵတ်းဝိပသ်သၼႃႇ ၽႃႇဝၼႃႇ လုၵ်ႉၵႂႃႇ ၼင်ႈၼွၼ်းသီႇယိူင်ႈ ပႃးၶိူင်ႈသတိၸမ်သႂ် ၼမ်ယႂ်ႇၵူႈမိူဝ်ႈ ဝၼ်းႁိူဝ်ႈလႅတ်ႇထွင်ႇ တၵ်းဢွင်ႇတႄႉၽၢႆႇမျၢတ်ႈ ထမ်ႇမမွၵ်ႇလၢတ်ႈတၢင်းမၢၼ်ႇ မီးသိူၵ်ႈပိုၼ်း မီးသိူၵ်ႈမီးပိုၼ်းမၼ်းယဝ်ႉ။ သႃႇတၵႁူဝ်ၼႆႉ မီးဝႆႉတီႈၼႂ်း ထေႇရီႇဢထၵတႃႇ သိုပ်ႇၵႂႃႇ လိၵ်ႈမၢႆ 5 ၸိုဝ်ႈသဵင်မဝ်ဝႃႈမဝ်မွၵ်ႇ ၸူၵ်းဢွၵ်ႇသၢၵ်ႈသေႇ ပျႃးလၢတ်ႈႁႂ်ႈတီႈၸႂ်ၸွမ်းၺၢၼ်ႇ ႁဵတ်းသၢင်ႈၸဵဝ်းပဵၼ်ထိုင်ႁွတ်ႈၵတ်းယဵၼ် ၼႆလႄႈ မိူဝ်ႈပၢၼ်မုၼ်ႁႅင်း မီးမိူင်းယၢမ်းၼၼ်ႉ ဢၼ်ပဵၼ်မႄႈႁိူၼ်း ၼိုင်ႈၵေႃႉၼိုင်ႈၵူၼ်း သူၼ်းၾႆးတင်ႈႁုင် မဝ်ႇၸႂ်ၵူၼ်းၽုင်ႁူမ်ႈၽူၺ်း ၵေႃႉလဵဝ်ႁင်းၵူၺ်း ၼႃႈၵၢၼ်ဢွၼ်ႇႁဵတ်းပဵၼ် ႁုင်မိုဝ်ႉၽၵ်းၶဝ်ႈ ၽွင်းမိူဝ်ႈမၼ်းၼၢင်းႁဵတ်းၵၢၼ် ဢမ်ႇၽၢတ်ႇဢမ်ႇယၢၼ် တီႈၼႂ်းသွင်ၾႆး ဢမ်ႇထိုင်ဢမ်ႇဝႆး လိူၵ်ႈၽၵ်းတင်ႈႁုင် ၸုင်ၸႂ်ၸွမ်းထမ်း သတိၸွမ်းလမ်း ၶွၼ်ႈပၼ်ၵဵၼ်ႇ ႁႂ်ႈၸူဝ်းလႆႈၵတ်းယဵၼ် သတိလႄႈၺၢၼ်ႇ သွင်တႃၼႆႉဢမ်ႇၽၢတ်ႇ။ ၶိင်ႇမိူဝ်ႈဢဝ်ၽၵ်းသႂ်ႇမေႃႈ တႃမၼ်းတူၺ်းၸေႃႇ ယွတ်ႈၾႆးတိုင်ႈသႂ်ႇ ယွတ်ႈၽၵ်းၼမ်ယႂ်ႇႁဵဝ်ႇၸွတ်ႇ ၵွပ်ႈၾႆးႁၢင်ႈႁုပ်ႈ မႂ်းတုပ်ႇႁဵဝ်ႇဢူၼ်ႈ ၸဵမ်တူၼ်ႈၶူၼ်ႁူႇ ႁၼ်ယူႇယဵၵ်ႉသိုဝ်ႈၼႃႈ ၼင်ႇၵႃႈသၢႆမၢတ်ႇ ၼႂ်းမေႃႈၼိူဝ်ၾႆး ၸဵဝ်းလႅၵ်ႈလၢႆး လၢႆးၶၼ်ဝႆးဝႆးယဝ်ႉ။ မၼ်းၼၢင်းတူၺ်းသူ ႁၼ်ယူႇၼမ်ႉၽူတ်ႉပၢၵ်ႇပၢၵ်ႇ ဢူၵ်းဢူၵ်းဢၵ်ႇဢၵ်ႇ ၽႂ်းၼႅၼ်ႈ ၺႅၼ်ႈၶႅၼ်ႇ ယဵမ်ႈယၵ်ႉ ၸွမ်းၶၵ်ႉ ဢၼိၵ်ႉၸ ဢမ်ႇမၼ်ႈဢမ်ႇၶိုင် ၸဵဝ်းၸိုင် လူႉလႅၵ်ႈလၢႆႈ ယၢတ်ႇယၢႆႈတူၺ်းဝႆႉ ဢမ်ႇၶၢတ်ႇ ယိင်းသိုဝ်ႈတၼ်းတႃႇ ပေႃးဝႃႈလူႉလႅဝ် ႁၼ်ၽႅဝ် တုၵ်ႉၶတၢင်းၵိၼ် ႁူငိၼ်းတႃႁၼ် ဢၼ်ဝႃႈဢမ်ႇပိူင်ႇဢမ်ႇပဵင်းလႃႈလႃႈ ဢၼတ်ႉတတြႃး မႃးထိုင် ႁိုဝ်ႁိုင်တွင်းယႂ်ႇ ၸဵဝ်းၽႂ်သတိ ပိင်ႇၺႃႇၺၢၼ်ႇ ႁွမ်ၽႃဢမ်ႇၽၢၵ်ႇ ထွမ်ႇၽေႃႇႁၼ်မၵ်ႉယဝ်ႉ။ ထၢၼ်ႈပေႃးႁူပ်ႉႁၼ် ဢၼ်ပဵၼ်မၵ်ႉသၢမ်ပႃး ၽူဝ်ႇသၢမ်ပႃး ထူပ်းၺႃး ဢၼႃႇၵၢမ်ႇၵၼ်ယဵၼ် ယၢၼ်ၶဵၼ်ၵႃႇမေႃး လႅင်းႁၼ်သၽေႃး လွင်ႈတၢင်းသၢႆႉတၢင်းၶႂႃ ယဵၵ်ႉတူၺ်းႁႃၺႃးမၵ်ႉဢိၵ်ႇၽူဝ်ႇ ပုၵ်ႉၵူဝ်ႇဢၼႃႇၵၢမ်ႇ ၼင်ႇၼႆ ဢဝ်ၸွမ်းဢုပမႃႇ ၶိင်ႇၶႃႇ တင်ႈၽၵ်းႁုင်ၶဝ်ႈ ၸဝ်ႈၽူႈတူၺ်းၸွပ်ႇ တူၺ်းၸွပ်ႇႁဵဝ်ႇႁူႉ ႁၼ်ယူႇပွတ်းပႅင်ႇ သိုပ်ႇထႅင်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ သၢမ်တၼ်း ဢဝ်ၺၢၼ်ႇယဵၵ်ႉတႅင်ႇမူင်ႈ ႁႂ်ႈႁုင်ၸွမ်းမေႃၽၵ်းတင်ႈၵဵင်းၶၢမ်ႇ တူၺ်းၸႅင်ႈႁၼ်ၺႃး ထူပ်းတြႃးမျၢတ်ႈၽၢႆၽႂ်းဝႆႉယဝ်ႉ။ သင်ဝႃႈ ဝိပသၼႃႇ လုၵ်ႉၵႂႃႇၼွၼ်းၼင်ႈ တင်ႈၶဝ်ႈႁုင်ၽၵ်းၼႆၵေႃႈ ယင်းတူၺ်းလႆႈယူႇ ၸိူဝ်းပူႇၸိူဝ်းယႃႈ ယႃႇထႃႇၶၢဝ်းၶိင်ႇ သႅၼ်သိင်ႇ သပ်ႉပထၼင်ႇဢၢင်ႈ ႁဵတ်းသၢင်ႈမႄးလႅၵ်ႈလၢႆႈၵၢမ်ႇ ၸွမ်းၽြႃးၸဝ်ႈႁေႃးပၼ်။ ဝိပသၼႃႇၼႆႉ ဢမ်ႇၸႂ်ႈႁဵတ်းလႆႈ တီႈၵၢၼ်တီႈၵျွင်း ၸႂ်တွင်းၶၼ်ယၼ် တီႈဢၼ်ႁိူၼ်းယေး ၸေႇၸေႇၼႃႇၵၢၼ်တင်းလၢႆ မိူဝ်ႈသိုဝ်ႉမိူဝ်ႈၶၢႆႁဝ်းႁႃး မိူဝ်ႈမီးတီႈၼိူဝ်လူၼ်ႉၵႃး ပေႃးဝႃႈၸႂ်ပႃးတႅင်ႇ တူၺ်းႁၼ်ၵူႈဢွင်ႈၵူႈတီႈ။ ၵမ်းၼႆႉ တၵ်းၶိုၼ်းၼႄပၼ် ၸိူဝ်းဢၼ်ၶတ်းၸႂ် ဝိပသၼႃႇၽႃႇဝၼႃႇတြႃး ဢၼိၸ်ႉၸ တုၵ်ႉၶ ဢၼတ်ႉတ သၢမ်ပႃး တူၺ်းထိုင် ၸူဝ်ႈႁိုင်ယၢဝ်းႁီး ႁွတ်ႈၽႅဝ်ထႅၼ်ႈထီးထၢၼ်ဝႆႉ ၶၼ်ၵွပ်ႈၶတ်းယၼ် ၵူႈမိူဝ်ႈတႃႇသေႇ။ ၼႆႉၵေႃႈ ၸူဝ်ႈပၢၼ်ၽြႃးပဵၼ်ၸဝ်ႈ တင်းငဝ်ႈမီးယူႇ ၸမ်ပူၵုၼ်ၸိုင်ႈ ယင်းမီးၽိၵ်ႉၶုၼီၸဝ်ႈၼိုင်ႈ ၶဝ်ႈထၢမ်သႃႇသၼႃႇ ၸိုဝ်ႈသဵင်ထမ်ႇမႃႇ ႁွင်ႉတၢင်ႇလၢတ်ႈ ၸူဝ်ႈၸၢတ်ႈပၢၼ်ထဝ်ႈႁႅင်းဢေႇ သဝ်းသၢင်ႈၼိူဝ်ၵျွင်းၼၼ်ႉယဝ်ႉ။ ၵူၺ်းၵႃႈ ထမ်ႇမတႃႇၽြႃးပဵၼ်ၸဝ်ႈ သင်ဝႃႈပႆႇမီးသွမ်းငဝ်ႈတၵႃႇ လုၵ်ႈၼွင်ႉသင်ႇၶႃႇတင်းသဵင်ႈ ပတ်းၵိင်ႇသႂ်ႁၢမ် ၵႃႈလႆႈသွမ်းၶၢမ်ႇၵူႈမိူဝ်ႈ ဝၼ်းႁိူဝ်ႈလႅတ်ႇၽွင်ႇ ႁွတ်ႈပွင်ပထႃႇရၸႅၼ်ႇယၢင်ႇ ႁိူၼ်းတင်ႈပူင်တႄႇတုင်းၵိၼ် ထုင်ႉယႁၢၼ်းမျၢတ်ႈမီးသိၼ် ဢၼ်ပဵၼ်ၽိၵ်ႉၶုၼီလၢႆးလူင် ထဝ်ႈႁႅင်းၶၢဝ်းမိူဝ်ႈ မိူင်းလႅင်းႁူဝ်ၼႂ် ၶတ်းၸႂ်တုင်းသွမ်း ၸွမ်းတၢင်းသၼ်ႇသၼ်ႇသၢႆသၢႆ ၵူၼ်းလၢႆတူၺ်းယဵင်ႈ ယၢင်ႈၸွမ်းတၢင်းပဵင်း ႁၢင်ႈပေႃးယၢပ်ႇၵိၼ်ၶိၼ် တုင်းၶၢမ်ႇသွမ်းၶဝ်ႈ ၶၢဝ်းသၢၵ်ႈပၢၼ်ထဝ်ႈၼၼ်ႉယဝ်ႉ။ ယၢမ်းမိူဝ်ႈတုင်းသွမ်းၸိူင်ႉၼၼ် သမ်ႉဢၼ်ပလၢတ်ႈလူမ်ႉ သမ်ႉဢၼ်ပလၢတ်ႈလူမ်ႉၼႂ်းတၢင်း လွတ်ႈၵၢင်သိူဝ်ၼေႃႇ တူဝ်ၵူတ်ႉၶူၼ်ငေႃး မၼ်းၶိုၼ်းဝူၼ်ႉႁၼ်သၽေႃးလွင်ႈတၢင်း တီႈမိုဝ်းတိၼ် ပုၼ်ႈတၵ်းၵိၼ်ထၢမ်း ႁဵဝ်ႇႁၢပ်ႇၶွၼ်ႇ ႁိုင်မိူဝ်ႈၵွၼ်ႇၵွၼ်ႇ။ ၼၢႆးၽိၵ်ႉၶုၼီဝူၼ်ႉဝႃႈ ၼႂ်းၵႃႈႁၢပ်ႇႁၢမ်ထၢမ်းမႃး လႆႈႁၢပ်ႇၶၼ်ႇထႃႇ တိုၵ်ႉၼၵ်းသေပိူၼ်ႈ ႁၼ်ငိုၼ်းၵူႈမိူဝ်ႈၵူႈဝၼ်း ဢဝ်ၶဝ်ႈၽင်သႂ်ႇ ယႃႇဝႃႈႁႅင်းႁဝ်းတေယႂ်ႇ သမ်ႉၶိုၼ်းႁိူဝ်ႉမွႆႈ ဢမ်ႇမီးၵေႃႉၸွႆႈထႅမ်ႁၢပ်ႇ လီလၢပ်ႇသင်ႇၶႃႇရ ဝူတ်ႈဝၢတ်ႈ ၸူဝ်ႈၸၢတ်ႈၼမ်လွၼ်ႇ မီးမႃးယဝ်ႉၼေႃႈ။ ဝၢႆးသေဝူၼ်ႉၸွမ်းတုၵ်ႉၶ ယၢၵ်ႈယၢပ်ႇ တိၼ်မိုဝ်းႁၢမ်ႁၢပ်ႇၶၼ်ႇထႃႇၵႃႇယ သမ်ႉၶိုၼ်းဝူၼ်ႉၸွမ်းဢၼိၵ်ႉၸ ဢမ်ႇမၼ်ႈဢမ်ႇၵိုမ်း ဢမ်ႇမၼ်ႈဢမ်ႇၶိုင် ဢၼတ်ႉတ ဢမ်ႇပႅင်ဢမ်ႇပိူင်ႈ တူဝ်ၵဝ်ႇ လၢႆပွၵ်ႈလၢႆၽဝ်ႇ ယဵၵ်ႉပွင်ႇၸႅင်ႈ သိုပ်ႇထႅင်ႈၶိုၼ်းသွၼ်ႇ တူၺ်းတီႈၼႂ်းတူဝ် တူၺ်းၸွမ်းဢၼိၵ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇသၢမ်ပႃး ထၢၼ်ႈပေႃးႁူပ်ႉၺႃးထူပ်းႁၼ် ဢၼ်ပဵၼ်ဢရႁတ်ႉတ ၽူဝ်ႇသုၼ်ၸိၵ်း ႁၢမ်ႈႁၼ်ႁၵ်ႉႁိၵ်း တီႈၼႂ်းသင်ႇသႃႇရႃႇလီၵေႃႈ မေႃပၼ်ႇလူင်းၶိုၼ်း မၼ်းၽၢတ်ႇယၢၼ်ၵဵင်းႁိုၼ်းႁိုၼ်း။ ၵႃႈၼႆႉ ႁေႃးၸွမ်းဝိပသၼႃႇၽႃႇဝၼႃႇလၢႆဢၼ် ၵႃႈၽူႈၶတ်းယၼ်ႁဵၼ်းၸွမ်း ႁွမ်ႁဵဝ်ႈၸဵဝ်းၵတ်းၸဵဝ်းယဵၼ် ႁဝ်းၵေႃႈႁဵတ်းႁႂ်ႈၸဵဝ်းပဵၼ်သေၵမ်း ၶုၼ်သိၼ်ၼၢင်းထမ်းမုင်ႈမွင်းတီႈသိူဝ်ၼေႃႇ သိၼ်ႁဝ်းၶူဝ်လူဝ်ႇယၢင်ႈလူဝ်ႇတႆႈ။ ၵမ်းၼႆႉ တုတိယပရိတ်ႉသေႇတ ၶႆႈၸွမ်းထမ်ႇမ ၵႆႉႁဵတ်းၽႃႇဝၼႃႇ ႁွတ်ႈၶေႇမႃႇဝိင်းမျၢတ်ႈ လၢတ်ႈယဝ်ႉသႃႇတၵသၢင်ႈသေ ပိူၼ်ႈတေဢွၼ်ၼႃႈ သူၸဝ်ႈႁဝ်းၶႃႈလူဝ်ႇပွင်ႇ ၸင်ႇဢွင်ႇသၢင်ႈသိုပ်ႇသၢတ်ႈ တၢင်းမျၢတ်ႈယႃႇပႅတ်ႈယႃႇပွႆႇ ၸွမ်းၶေႃႈသဵင်ထမ်း သွင်သုၵ်ႈၶၢၼ်းၼႆႉလီတမ်း ၵမ်းၼိုင်ႈၵွၼ်ႇယဝ်ႉ သူၺ်ႇသူၼေႃႈ။ သႃႇထု သႃႇထု သႃႇထု။ တြႃးၸဝ်ႈၵႆႉႁဵတ်းၽႃႇဝၼႃႇ ႁွတ်ႈၶေႇမႃႇဝဵင်းၶမ်း ၵၼ်သွင်သုတ်းၵႂႃႇတီႈၼႆႈၶႃႈဢေႃႈ။